တၢႆၵေႃႈ ယႃႇႁႂ်ႈႁူႉတီႈမၼ်းၼႃႇ။ ဢၼ်ၼႆႉ လႅပ်ႈတေပဵၼ် ဢၼ်မိၼ်းဢွင်ႇလႅင်ႇ မႃးၵဵပ်းဝႆႉ ဝၼ်းမိူဝ်ႈၼႆႉၼႆႉ ဢဝ်ၼိၵ်ႈၼၢမ်ႇပၼ်တႆးႁဝ်းၼႃႇ။ ၸဝ်ႈၾႃႉၸႃႇသႅင်ၼႆႉၶႃႈလႄႈ ဢွၼ်လုၵ်ႉၽိုၼ်ႉ ဢွၼ်တႆးႁဝ်းလုၵ်ႉၽိုၼ်ႉ ဢွၼ်တႆးႁဝ်းတေႃႇသူႈ ဢွၼ်တႆးႁဝ်းၶႂ်ႈဝၢၼ်ႈ ၶႂ်ႈမီးဝၢၼ်ႈမီးမိူင်းၼႃႇ ႁူမ်ႈဢဝ်ၸဝ်ႈၾႃႉၽၢႆႇၼိုင်ႈလႄႈၽၢႆႇၼိုင်ႈ မၼ်းပႃးဝႆႉ မၼ်းၸဝ်ႈၵႂၢမ်းၼမ်ၶႃႈလူးၼႃႇ ၸဝ်ႈၸႃႇသႅင်ၼႆႉ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ပိူၼ်ႈတႄႉ ပိူၼ်ႈၸႂ်ႉၺၢၼ်ႇပရိယႄႇမၢင်ႇၵၼ်ၼႃႇ တႆးႁဝ်းတႄႉ ၵႅမ်ဢဝ်လွၵ်းလၢႆးတိုဝ်ႉ လွၵ်းလၢႆးတၼ် မၢင်ႇလႄႈ ယိုဝ်းလႄႈ တိုၵ်းလႄႈ ၽၼ်းလႄႈ ၸႂ်ႉလွၵ်းလၢႆးၸိူင်ႉၼၼ်ၸိူင်ႉၼၼ်။ တေႃႇထိုင်ဝၼ်းမိူဝ်ႈ မိူဝ်ႈပၢၼ်ၸဝ်ႈၾႃႉၵေႃႈ ႁဝ်းႁဵတ်းၼၼ်မႃး ပၢၼ်ၼႆႉၵေႃႈ ႁဝ်းႁဵတ်းၼၼ်မႃး။ မိူၼ်ၸိူင်ႉဝႃႈ တႆးႁဝ်းၼႆႉ ႁဵတ်းၵၢၼ်မိူင်းမႃးၼႆႉ မိူၼ်ၸိူင်ႉၼင်ႇဝႃႈ ပဵၼ်ၶႆႇထိုမ်ႈသႂ်ႇမၢၵ်ႇႁိၼ်ၼႃႇ မၼ်းမီးဝၼ်းဝႃႈ တီႈမၢၵ်ႇႁိၼ်တေတႅၵ်ႇၶႃႈလူးၼႃႇ။ ဢဝ်မၢၵ်ႇႁိၼ်ထိုမ်ႈသႂ်ႇၶႆႇၼႆၵေႃႈ မၼ်းၸိုဝ်ႈဝႃႈ မၢၵ်ႇႁိၼ်ၼၼ်ႉတေတႅၵ်ႇ မၼ်းတိုၼ်းပဵၼ်ၶႆႇယူႇဝႆႉ။ ၸင်ႇဝႃႈ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ တႆးၼႆႉ ဢမ်ႇလႆႈတိုၵ်းမၢၼ်ႈၼေႃႈ ဝႃႈသိုဝ်ႈသိုဝ်ႈမၼ်းၼႃႇ။ တႆးၼႆႉ ဢမ်ႇလႆႈတိုၵ်းမၢၼ်ႈမႃးၵေႃႈ မႃးတိုၵ်းတႆးၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၸႂ်ႈႁႃႉ။ မၼ်းမီးမႃးတိုၵ်းမၢၼ်ႈၼႆႉ ၼမ်ၼႃႇ။ ၵူၺ်းၵႃႈ မၢၼ်ႈသမ်ႉႁဵတ်းႁိုဝ်လႃႇၼႆ မၢၼ်ႈၵေႃႈ ၵႂႃႇတိုၵ်းဢဝ် လၢႆလၢႆၸၢဝ်းၶိူဝ်းၸိူဝ်းၼၼ်ႉ လၢႆလၢႆၸၢဝ်းၶိူဝ်းၸိူဝ်းၼၼ်ႉၵေႃႈ ႁိမ်ဢဝ်ၼႃႈလိၼ်တႆးၼႃႇ။ ၵမ်းၼႆႉ ၵမ်းလိုၼ်းမႃးၼႆႉ တႆးလႆႈႁဵတ်းၸိူင်ႉႁိုဝ် ၸုၵ်းယူႇၼႂ်းလွၵ်းၵၢၼ်မိူင်းၼႆႉ လႆႈပိုင်ႈဢိင်မၢၼ်ႈသေ ၸုၵ်းယူႇဝႆႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် တႆးႁဝ်းၶႃႈၼႆႉၼႃႇ။ မိူၼ်ၼင်ႇပိုင်ႈဢိင်မၢၼ်ႈၼႆႉ တပ်ႉသိုၵ်းတႆးႁဝ်းၶႃႈ ၵူႈၽၢႆႇၽၢႆႇ မိူၼ်ၼင်ႇပိုင်ႈဢိင်မၢၼ်ႈဝႃႈၼႃႇ တႄႇမိူင်းလႃးၵေႃႈလီ လွႆတႆးလႅင်းၵေႃႈလီ ဝၢၼ်ႈႁႆးၵေႃႈလီ ပိုင်ႈဢိင်မၢၼ်ႈသေ ယူႇဝႆႉၵူၺ်း။ မၢၼ်ႈမႃးယိုဝ်းၶဝ်ၼၼ်ႉၵေႃႈ ယွၼ်ႉပိူဝ်ႈသင်၊ ၶဝ်ဢမ်ႇၵႂႃႇယိုဝ်းမၢၼ်ႈၼၼ်ႉ ယွၼ်ႉပိူဝ်ႈသင်။ ပိူဝ်ႈၶဝ်ၵႂႃႇယိုဝ်းမၢၼ်ႈ မၢၼ်ႈယိုဝ်းၶဝ် ၶဝ်ႁူႉဝႃႈ ၶဝ်ဢမ်ႇပေႉ ယွၼ်ႉပိူဝ်ႈၶဝ်ဢမ်ႇမီးလွင်ႈၽွမ်ႉႁူမ်ႈ ၶဝ်ၵေႃႈဢမ်ႇၶၢတ်ႈၵႂႃႇယိုဝ်းမၢၼ်ႈ။ မၢၼ်ႈၵေႃႈဢမ်ႇၽတ်းမႃးယိုဝ်းၶဝ် ယွၼ်ႉပိူဝ်ႈသင်၊ ပိူဝ်ႈမႃးယိုဝ်းၶဝ် ၶဝ်ၵေႃႈတေၵႂႃႇႁူမ်ႈတၢင်ႇမူႇတၢင်ႇၸုမ်း မၢင်ႇမၢၼ်ႈထႅင်ႈတၢင်း မၢၼ်ႈၵေႃႈတေသုမ်း။ ၸင်ႇဝႃႈ မၢၼ်ႈၼၼ်ႉ ဢမ်ႇလူဝ်ႇတိုၵ်းတႆး၊ တႆးၼၼ်ႉၵေႃႈ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈ။ တႄႉတႄႉမၼ်းၼႆႉ ႁဝ်းလူဝ်ႇႁူမ်ႈမိုဝ်းၼႂ်းတိုၵ်းမၢၼ်ႈဢႃႈ။ တေႃႇႁႂ်ႈၸၢဝ်းၶိူဝ်းၶဝ် တိုၵ်းသိမ်းလႆႈမႃးၼႆၵေႃႈ ႁဝ်းတေၶိုၼ်းလုၵ်ႉၶိုၼ်းတိုၵ်းၶိုၼ်း လၢႆၸၢဝ်းၶိူဝ်းၸိူဝ်းၼၼ်ႉၵေႃႈ ႁဝ်းၶိုၼ်းတိုၵ်းလႆႈမႃးၵေႃႈ ၶိုၼ်းဢဝ်ၵႂႃႇပၼ်မၢၼ်ႈၵူၺ်းၼႃႇ၊ ႁဝ်းၶိုၼ်းဢဝ်ၵႂႃႇပၼ်မၢၼ်ႈၵူၺ်း။ ၵမ်းၼႆႉ တေၵႂႃႇႁူမ်ႈမၢၼ်ႈသေ တိုၵ်းပႅတ်ႈၸၢဝ်းၶိူဝ်းၸိူဝ်းၼၼ်ႉၼႆၵေႃႈ မၢၼ်ႈၵေႃႈၶိုၼ်းၵမ်းလိုၼ်းမႃး မၢၼ်ႈၵေႃႈၶိုၼ်းမၢင်ႇပႅတ်ႈႁဝ်းၶိုၼ်းၼၼ်ႉၼႆၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ႁဝ်းၶႃႈဢဝ်လွင်ႈတၢင်းၼွၵ်ႈမိူင်းၼေႃႈ မိူၼ်ၸိူင်ႉၼင်ႇ မိူဝ်ႈလဵဝ်တႄႉ မိူင်းထႆး ၵမ်ႇပူးၶျႃး မၢင်ႇၵၼ်တိုၵ်းၵၼ်ၼႃႇ ၶၢဝ်းတၢင်း 10 ၼႃးထီး တၢႆၵၼ်ၼိုင်ႈၵေႃႉ ဢၼ်ၼၼ်ႉပဵၼ်ပၼ်ႁႃယႂ်ႇၼႃႇ။ ၵူၺ်းၵႃႈ ထၢမ်ဝႃႈ ႁဝ်းတေလႆႈႁၼ်ပဵၼ်ပၢင်တိုၵ်း ဢဝ်မၢၵ်ႇလူင် ၶီႇပၼႃးဝုတ်ႉ ဢဝ်ၼႆႉ ယိုဝ်းသႂ်ႇၵၼ် မိူင်းတေႃႇမိူင်းႁႃႉၼႆ တေပႆႇလႆႈႁၼ်ၼႃႇ တေပႆႇလႆႈႁၼ်။ ယွၼ်ႉပိူဝ်ႈသင်လႄႈ ဢမ်ႇလႆႈႁၼ် ဢၼ်ဝႃႈၼၼ်ႉတႄႉၵေႃႈ တူၺ်းငဝ်းလၢႆးၼွၵ်ႈမိူင်းၼႃႇ မိူၼ်ၸိူင်ႉၼင်ႇ ႁဝ်းၶႃႈဝႃႈ ၶႄႇၵေႃႈလီ တႄႉတႄႉတႄႉ ၶႄႇတႄႉ ပေႃးတိုၵ်း မၼ်းသမ်ႉၵူဝ်ဢမေႇရိၵၢၼ်ႇ ၶဝ်ႈမႃးၸူးထႆး လႄႈ မၼ်းၵေႃႈ တေဢမ်ႇပၼ်ႁႂ်ႈၵမ်ႇပူးၶျႃး တိုၵ်းတဵမ်တီႈၵဝ်ႇၼႃႇ။ ပေႃးဝႃႈ တိုၵ်းတဵမ်တီႈ ပေႃးၶႄႇဢမ်ႇၸွႆႈ ၵမ်ႇပူးၶျႃးၵေႃႈ တေႁူႉတူဝ် သမ်ႉတေၵႂႃႇၸူးတႃဝၼ်းတူၵ်းထႅင်ႈၵဝ်ႇ။ ၸင်ႇပိူဝ်ႈၸိူင်ႉၼႆ ၵမ်ႇပူးၶျႃးၼႆႉ မၼ်းယၢမ်ႈႁဵတ်းၵေႃႉၾရင်ႇသဵတ်ႇၶဝ်လူး။ ပေႃးမၼ်းၵႂႃႇၸူးဢမေႇရိၵၢၼ်ႇၵေႃႈ မၼ်းဢဝ်ၾရင်ႇသဵတ်ႇၶဝ်ႈမႃးၵေႃႈ ၸၢင်ႈပဵၼ်ၵႂႃႇလႆႈ။ ၸင်ႇပိူဝ်ႈၸိူင်ႉၼႆ ပေႃးဝႃႈၵေႃႉၼိုင်ႈတိုၵ်း ၶႄႇလၢတ်ႈဝႃႈ ၸွႆႈသူ ပၼ်သူ ထႅမ်သူ ပၼ်ႁႅင်းသူၼႆ ပေႃးဝႃႈထိုင်ၺႃးပၢင်တိုၵ်းၼႆ ႁႅင်းမၼ်းတၢၼ်ႇၵၼ်ၶႃႈလူး၊ ႁႅင်းမၼ်းငၢမ်ႇၵၼ်ၶႃႈလူး။ ထႆးလႄႈၵမ်ႇပူးၶျႃးၼႆႉၼႃႇ၊ ထႆးလႄႈၵမ်ႇပူးၶျႃးၼႆႉ ႁႅင်းမၼ်းတၢၼ်ႇၵၼ်။ ယွၼ်ႉပိူဝ်ႈႁႅင်းမၼ်းတၢၼ်ႇၵၼ်ၼႆ ပေႃးတိုၵ်းလႄႈ ဢမ်ႇမီးတူဝ်ၸွႆႈၼၼ်ႉၼႆ မၼ်းမီးတႄႉသုမ်းၵပ်းသုမ်းဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁၢႆႉတႄႉႁၢႆႉယူႇ ၵူၺ်းၵႃႈႁူႉယူႇဝႃႈ တေဢမ်ႇပေႉမၼ်း။ တႄႇဝႃႈ တီႈၵမ်ႇပူးၶျႃး ႁႅင်းလႄႈ သမ်ႉႁတ်းတိုၵ်းလႃႇ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈၶႂ်ႈၸၢမ်းတူၺ်းဝႃႈ ႁႅင်းထႆးၼႆႉ သင်ၸိူဝ်ႉဝႃႈ ၵိူတ်ႇပဵၼ်ပၢင်တိုၵ်းမႃးတႄႉတႄႉ ၸၢင်ႈၸၼ်ဢဝ်ႁႅင်းတၢင်ႇမိူင်းၶဝ်ႈမႃး။ ပေႃးဝႃႈတေႃႇသူႈၵၼ်တင်းလုမ်းတြႃး ၸၢတ်ႈၸိုင်ႈလုမ်ႈၾႃႉ ပိူၼ်ႈၵမ်ႈၼမ်ၼႆႉ ပိူၼ်ႈတေယူႇၽၢႆႇမိူင်းလဵၵ်ႉၼႃႇ။ ပေႃးမၼ်းၵိူတ်ႇပဵၼ်ပၼ်ႁႃၵၼ်မႃးၼႆ ၵမ်ႇပူးၶျႃးၼႆႉ လဵၼ်ႈဝႆႉ ယိူင်းဢၢၼ်းဝႆႉဝႃႈ တေဢဝ်ၵႂႃႇယိုၼ်ႈတၢင်ႇ UN ၼႆႉၼႃႇ ဢဝ်ၵႂႃႇယိုၼ်ႈတၢင်ႇတေႃႇ ယူႇၼႅတ်ႉသၵူဝ်ႇၼႆႉ ဢၼ်ၾရင်ႇသဵတ်ႇၶဝ်မႃးတူၵ်းလူင်းၵၼ်ဝႆႉၼၼ်ႉၼႃႇ တေဢဝ်ၵႂႃႇယိုၼ်ႈတၢင်ႇၸိူဝ်းၼႆႉ ပေႃးဝႃႈယိုၼ်ႈတၢင်ႇၸိူဝ်းၼႆႉ ပေႃးဝႃႈၾရင်ႇသဵတ်ႇတႅပ်းတတ်းဝႃႈ ထႆးၽိတ်း ထႆးတေၵႂႃႇတေႃႇသူႈၾရင်ႇသဵတ်ႇၵေႃႈ မၼ်းၸင်ႇႁႂ်ႈပေႉလႆႈၾရင်ႇသဵတ်ႇၶဝ်ၼေႃႈ။ ၶဝ်ယၢမ်ႈတႅပ်းတတ်းၵၼ်မႃးယဝ်ႉ ၾရင်ႇသဵတ်ႇမႃးတႅပ်းတတ်းပၼ်ၼႃႇ ဢၼ်တီႈၶဝ်တူၵ်းလူင်းၵၼ်ၼၼ်ႉ ဝႃႈဢၼ်ၼႆႉပဵၼ်ၶွင်ၵမ်ႇပူးၶျႃး ဢၼ်ၼႆႉပဵၼ်ၶွင်ထႆးၼႆ ထႆးၶဝ်လႆႈသုမ်းၽႅၼ်ႇလိၼ်ၵႂႃႇမၢင်သုၼ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼႆ ထႆးၼႆႉ ၶဝ်ၵူဝ်တီႈၼၼ်ႈ ပေႃးၵႂႃႇတေႃႇသူႈလႆႈ ၶဝ် ထႆးၶဝ်ဢမ်ႇၵူဝ်လူး ပေႃးတေႃႇသူႈ တႃတေႃႇတႃ ၽၼ်းတေႃႇၽၼ်း ၸုမ်းတေႃႇၸုမ်း တိုၵ်းၵၼ်ၼႆ မိူင်းတေႃႇမိူင်းတိုၵ်းၵၼ် မၼ်းဢမ်ႇၵူဝ်။ ဢၼ်မၼ်းၵူဝ်ၼႆႉ မၼ်းမီးမိုဝ်းထီႉသၢမ်ၶဝ်ႈမႃး ဢမ်ႇၵႃးၼႆ မိူင်းလဵၵ်ႉလဵၵ်ႉ မိူၼ်ၸိူင်ႉၼင်ႇ ၵမ်ႇပူးၶျႃးၼႆႉ တေၵႂႃႇတၢင်ႇယိုၼ်ႈလုမ်းတြႃး ႁႂ်ႈလုမ်းတြႃးတႅပ်းတတ်းမႃးဝႃႈ ၽႅၼ်ႇလိၼ်တီႈၼႆႈပဵၼ်ၶွင်ၽႂ်။ ပေႃးတႅပ်းတတ်းမႃး ပေႃးဢမ်ႇႁပ်ႉလႆႈၵေႃႈ ပွင်ႇဝႃႈတင်းသွင်ၽၢႆႇဢမ်ႇႁပ်ႉလႆႈ တေၶိုၼ်းသိုပ်ႇၶဵင်ႈၵၢၼ်သိုၵ်းၵၼ် ၵၢၼ်သိုၵ်းၵၼ်မိူၼ်ၵဝ်ႇၵူၺ်းၼႃႇ။ ပေႃးသိုပ်ႇၶဵင်ႈၵၢၼ်သိုၵ်းၵၼ်ၼႆ ပဵၼ်ၵၢၼ်ၸႂ်ႉငိုၼ်းၼႃႇ လူဝ်ႇလႆႈၸႂ်ႉႁႅင်းသိုၵ်းၶဝ်ႈၼႂ်းပိုၼ်ႉတီႈ။ ဢၼ်ၼႆႉဝႃႈ ထႆးၶဝ်ၼႆႉ ၶဝ်ၵူဝ်ဢမ်ႇၸႂ်ႈ ၵူၺ်းၵႃႈ ၶဝ်မႆႈၸႂ်ၵူၼ်းမိူင်းၶွင်ၶဝ်ၼႃႇ။ ဢၼ်ၼႆႉ ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄၵၼ် လွင်ႈပၼ်ႁႃပၢင်တိုၵ်းထႆးလႄႈၵမ်ႇပူးၶျႃးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ပၢင်တိုၵ်းဝႃႉလႄႈထႆး လူႉၸွင်ႇလႆႈၵိူတ်ႇၶိုၼ်ႈၼႆ ႁဝ်းၶႃႈမႃးတူၺ်းတီႈၼႆႈထႅင်ႈ။ မိူဝ်ႈသိုၼ်းၶႃႈၼေႃႈ ၸွမ်ၽွင်းလူင်ထၵ်ႉသိၼ် ၵေႃႉၵဝ်ႇၼႃႇ ဢမ်ႇၸႂ်ႈၵေႃႉမိူဝ်ႈလဵဝ်ၶႃႈၼႃႇ။ ၸွမ်ၽွင်းလူင်ထၵ်ႉသိၼ်ၼႆႉ မၼ်းပဵၼ်ၸွမ်ၽွင်းလူင်ၵေႃႉၵဝ်ႇ တေလႆႈဝႃႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ပေႃႈၶွင်ၸွမ်ၽွင်းလူင်ဢုင်းဢိင်း လုၵ်ႈယိင်းသၢဝ်မၼ်းၸဝ်ႈၵေႃႉမိူဝ်ႈလဵဝ်ၼေႃႈ။ ၵမ်းၼႆႉ မိူဝ်ႈမၼ်းၸဝ်ႈမႃးႁူပ်ႉထူပ်းၺႃးၵူၼ်းမိူင်းၼေႃႈ ၶွင်ပႃထၵထႃၼႆႉ ပႃထၵထႃၼႆႉ မၢႆထိုင်ဝႃႈ မႃးလၢတ်ႈၵႂၢမ်းၼၼ်ႉၶႃႈၼႃႇၼေႃႈ၊ လၢတ်ႈၵႂၢမ်းတိုၵ်းသူၼ်း ဝႃႈတႃႇတေၵႄႈၶႆပၼ်ႁႃယႃႈမဝ်းၵမ်ၼႆႉ တေလႆႈၸိူင်ႉၼႆ မၼ်းၸဝ်ႈလၢတ်ႈဝႃႈ လူဝ်ႇလႆႈၵႄႈတီႈတူၼ်ႈပၢႆပၼ်ႁႃ တူၼ်ႈငဝ်ႈပၼ်ႁႃမၼ်း ပဵၼ်ဝႃႉယူႇတူၺ်းဢေႇ။ မၼ်းၸီႉသႂ်ႇၶေႃႈၼႆႉၵမ်းလဵဝ်ၶႃႈ။ ပေႃးဝႃႈၸီႉသႂ်ႇၶေႃႈၼႆႉၼႆၼႆႉ မၼ်းဝႃႈႁိုဝ်လႃႇၼႆ ႁဝ်းတေလႆႈ ဢုပ်ႇမၢၼ်ႈ ဢုပ်ႇၶႄႇ ပေႃးဝႃႈဢုပ်ႇၸိူင်ႉၼႆဢမ်ႇလႆႈဢႃႈၼႆၵေႃႈ ႁဝ်း မၼ်းၶႂ်ႈမၢႆထိုင်ဝႃႈ တေလႆႈၸႂ်ႉႁႅင်းသိုၵ်း။ ယဝ်ႉၵေႃႈ ၵၢၼ်တီႈတေၸႂ်ႉႁႅင်းသိုၵ်းၼၼ်ႉ ႁဝ်းလူဝ်ႇပွႆႇသၢႆၶၢဝ်ႇႁဝ်းၼႆႉ ႁႂ်ႈႁူႉတီႈမၼ်းလီလီ။ ပေႃးႁူႉတီႈမၼ်းလီလီယဝ်ႉ သူင်ႇသိုၵ်းၼႆႉ ၶဝ်ႈၵႂႃႇယိပ်း။ ၼႂ်းၵႂၢမ်းမၢႆမၼ်း ၶႂ်ႈၵႂႃႇၸိူင်ႉၼၼ်။ ၵူၺ်းၵႃႈဝႃႈ မၼ်းလၢတ်ႈသိုဝ်ႈသိုဝ်ႈၸိူင်ႉၼၼ်ၵေႃႈ ဢၼ်ၼၼ်ႉႁဝ်းၶႃႈမႃးၸွႆႈႁႂ်ႈပိၼ်ႇၼၼ်ႉၶႃႈၼေႃႈ။ မၼ်းၶႂ်ႈၵႂႃႇၼႅဝ်းတၢင်းၼၼ်ႉၵေႃႈ ၵမ်းၼႆႉ ပေႃးဝႃႈၼၼ် ဝႃႉၶဝ်ၵေႃႈ ဢွၵ်ႇမႃးတွပ်ႇၵမ်းလဵဝ်ၶႃႈၼေႃႈ။ ဝႃႉၽၢႆႇၽူႈၶၢၼ်ပၢၵ်ႇဝႃႉၶဝ်ၵေႃႈ တိုၼ်းဢွၵ်ႇမႃးတွပ်ႇၵမ်းလဵဝ်။ ၶဝ်ၵေႃႈလၢတ်ႈဝႃႈ ဢၼ်ၸွမ်ၽွင်းလူင်ထၵ်ႉသိၼ်ဝႃႈ ႁဝ်းပဵၼ်ၵူၼ်းၵႃႉယႃႈ ပဵၼ်တူၼ်ႈႁဵတ်ႇယႃႈမဝ်းၵမ်ၼၼ်ႉ ပဵၼ်ငဝ်ႈပၼ်ႁႃယႃႈမဝ်းၵမ်ၼၼ်ႉ ဢမ်ႇၸႂ်ႈႁဝ်း။ ပေႃးဢမ်ႇမီးသၢၵ်ႈသေႇလၵ်းထၢၼ်မၼ်းလႆႈၵေႃႈ ယႃႇပေၵၢဝ်ႇႁႃၵၼ်ၼႆ ဝႃႉၵေႃႈဢွၵ်ႇမႃးတွပ်ႇၶႃႈၼႃႇ။ ဝႃႉၵေႃႈဢွၵ်ႇမႃးတွပ်ႇ ဝႃႉၼၼ်ႉ မၼ်းမၼ်ႈၸႂ်ယူႇယဝ်ႉဝႃႈ ပေႃးဝႃႈမၼ်းၵိူတ်ႇပဵၼ်ပၼ်ႁႃမႃးၼႆ မၼ်းတေယုၵ်ႉဢဝ်မၢၼ်ႈၶဝ်ႈမႃးဢိူမ်ႈၸမ်လႅၼ်လိၼ်ထႆးၼႃႇ၊ မၼ်းတေဢဝ် TNLA ၶဝ်ၼႆႉ SSPP ၶဝ်ၼႆႉ ၵူဝ်းၵၢင်ႉၶဝ်ၼႆႉ မႃးဢိူမ်ႈဝႆႉတီႈၼႆႈ မၼ်းတေပဵၼ်ၸိူင်ႉၼၼ်။ ယဝ်ႉၵေႃႈ ပေႃးၶဝ်ၸိူင်ႉၼႆမႃး မၼ်းမႃးၼမ်ဢဝ်ၼႆ ၶႄႇၸွမ်းမႃးထႅင်ႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပွင်ႇဝႃႈ ထႆးၼႆႉ တေလႆႈႁပ်ႉမိုဝ်းပၢင်တိုၵ်းတေႃႇဝႃႉၼႃႇ။ မၼ်းၸႂ်ႈဝႃႈ တေတိုၵ်းၵႂႃႇယဝ်ႉလႄႈ ပေႃးဝႃႈ ထႆးၼႆႉ ၶဝ်တိုၼ်းသင်ႇတူၺ်းဝႃႈ ပေႃးဝႃႈ တေဢဝ်ၵႂႃႇတိုၵ်းၸၢဝ်းၶိူဝ်းၼႆႉ ပေႃးၵႂႃႇတိုၵ်းသိုၵ်းၸွမ်းလိၼ်ၼႆႉ တေႃႇႁႂ်ႈသိုၵ်းၸၢဝ်းၶိူဝ်းတၢႆၵႂႃႇ 10 ၵေႃႉ သိုၵ်းထႆးတၢႆၵႂႃႇၵေႃႉၵေႃႈ ၶဝ်သုမ်းဢႃႈ။ ယွၼ်ႉပိူဝ်ႈၶဝ်ပဵၼ်ၸိုင်ႈမိူင်းၶႃႈၼႃႇ။ တႄႉသိုၵ်းၸၢဝ်းၶိူဝ်းၼႆႉ ပဵၼ်ၽၢႆႇလုၵ်ႉၽိုၼ်ႉၼႆႉ ပဵၼ်ၸူၼ်ၽဝ်ႇလဵၵ်ႉလဵၵ်ႉဢၼ်ၼႆႉ ၵေႃႉၼိုင်ႈၵႂႃႇတၢႆၼႆႉ မိူၼ်တင်းဝႃႈ သုမ်းၵေႃႉတၢႆ 10 ၵေႃႉ ႁဵတ်းသင်လႄႈ ႁဝ်းၶႃႈဝႃႈၼၼ်ၼႃႇ။ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉ ၵေႃႉလဵၵ်ႉလဵၵ်ႉ မၼ်းပဵၼ်ၵူၼ်းယႂ်ႇဢႃႈၼေႃႈ ၵႂႃႇပေႉၵိၼ်လုၵ်ႈဢွၼ်ႇ မၼ်းမိူၼ်ၸိူင်ႉပိူၼ်ႈတေတူၺ်းၸိူင်ႉၼၼ်ၵူၺ်း။ ၵမ်းၼႆႉ ပေႃးႁဵတ်းဢၼ်ၼၼ်ႉမႃး ပေႃးဢမ်ႇပေႉလႆႈ ပေႃးဢမ်ႇပေႉလႆႈၼႆ ၶၢဝ်းယၢမ်းပွတ်းပွတ်း လႆႈပၢင်တိုၵ်း ႁႂ်ႈလုၵ်ႉလၢမ်းမႃးၸွမ်းလႅၼ်လိၼ်ၼႆႉ ၵၢၼ်ၵႃႉၵၢၼ်ၶၢႆၼႆႉ မၼ်းတေပဵၼ်ပၼ်ႁႃမူတ်းဢႃႈၼႃႇ။ ဢၼ်ဝႃႈဢၼ်ၼၼ်ႉလႄႈ ဝႃႉၶဝ်လႆႈၶႃႈ မဵၼ်ႈတေသုမ်း သင်ဝႃႈတိုၵ်းၵၼ်တင်းထႆးၵေႃႈ သုမ်းၵေႃႈသုမ်းၵူၼ်းမူတ်းၵႃႈၼၼ်ႉၵူၺ်းၼႃႇ။ ပေႃးဝႃႈၶႄႇယင်းၸွႆႈယူႇၼၼ်ႉၶႃႈၼႃႇၼေႃႈ၊ ပေႃးဝႃႈၶႄႇၸွႆႈၶႃႈၼႃႇ ပေႃးဝႃႈတိုၵ်းၵၼ်ၸွမ်းလိၼ်ၼႆ ဝႃႉၵေႃႈ ၶဝ်ၵေႃႈမီးတူဝ်ထူပ်းၼႂ်းၵၢၼ်တိုၵ်းၼမ်။ မိူၼ်ၸိူင်ႉထႆးၶဝ်ၵေႃႈ ၶဝ်ဢမ်ႇလႆႈတိုၵ်းမႃးၵေႃႈႁိုင် ဢမ်ႇၸႂ်ႈဝႃႈ ၶဝ်ဢမ်ႇၶႅၼ်ႇၶႃႈၼေႃႈ။ မၼ်းတေပဵၼ် ဢၼ်ဝႃႈထႆးၼႆႉ ၶဝ်လႆႈၸၢင်ႈတူၺ်းလၢႆမဵဝ်း ၵွၼ်ႇတေပိုတ်ႇပၢင်တိုၵ်းၼိုင်ႈဢၼ်ၼႆႉၶႃႈၼႃႇ။ ဝႃႉၼႆႉ ထႆးၼႆႉၵေႃႈ ပိူဝ်ႈမႃးထွမ်ႇၸွမ်ၽွင်းထၵ်ႉသိၼ်ၼႆႉ မၼ်းၶႂ်ႈၸႂ်ႉၵၢၼ်သိုၵ်းၵႄႈဝႃႈ ဢၼ်ၸႂ်ႈၼႆႉၼႃႇ။ တူဝ်ၽၢႆႇဝိၸႃႇၵၢၼ် ၽၢႆႇထတ်းသၢင်ၵၢၼ်မိူင်းၶဝ်ၵေႃႈ ၵမ်ႈၼမ် ၶဝ်ၶႂ်ႈႁၼ်ထႆးၼႆႉ ၸႂ်ႉႁႅင်းသိုၵ်းၵႄႈဝႃႈ ပၼ်ႁႃၼႆႉ။ ၵူၺ်းၵႃႈ ထႆးၼႆႉ ၸိူင်ႉႁိုဝ်ၼႆ ဢၼ်ၸွမ်ၽွင်းထၵ်ႉသိၼ် မၼ်းၸဝ်ႈလၢတ်ႈဝႃႈ လူဝ်ႇႁႃပွႆႇသၢႆၶၢဝ်ႇ ႁႃမႃးသၢၵ်ႈသေႇလၵ်းထၢၼ်မၼ်းလီလီ။ မိူဝ်ႈလဵဝ်ၼႆႉ မၼ်းမီးယူႇသွင်မဵဝ်းဢႃႈ။ ၼိုင်ႈ ၶဝ်ႁဵတ်းမိူင်ထွင်းၶမ်းလႄႈ ၶုတ်းထၢၼ်ႇႁႄႈထၢၼ်ႇႁိၼ် ရႄႇထၢတ်ႈႁႃယၢၵ်ႈၶဝ်ၼေႃႈ၊ ရႄႇထၢတ်ႈႁႃယၢၵ်ႈ ဢၼ်ႁႃယၢပ်ႇမၼ်းၶႃႈၼေႃႈ၊ ရႄႇထၢတ်ႈမၼ်းၸိူင်ႉ ဢၼ်တႃႇတေၵႂႃႇႁဵတ်းၶိူင်ႈမႆႉၶိူင်ႈမိုဝ်းတၢင်ႇမဵဝ်းၼေႃႈ။ ၵမ်းၼႆႉ မၼ်းယႃႈၵွင်ႉယႃႈငူၼ်ႉ သၢၼ်ၵွင်ႉသၢၼ်ငူၼ်ႉၼႆႉ လူင်းမႃးမႄႈၼမ်ႉၵူၵ်းၼေႃႈ၊ မႄႈၼမ်ႉၵူၵ်း ယဝ်ႉၵေႃႈ လူင်းမႃးၼႂ်းမႄႈၼမ်ႉတႃႈတွၼ်း ၶဝ်ႈမိူဝ်းတၢင်းမႄႈၼမ်ႉ ၼႂ်းမႄႈၼမ်ႉသၢႆၼႃႇ။ တီႈၼႆႈၼႆႉ ထႆးၶဝ်ဢၢင်ႈလႆႈတဵမ်တဵမ်ဝႃႈ တႃႇတေယႃႉတီႈၼႆႈ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ဝႃႈၶဝ်ႁူႉဝႃႈ ႁူင်းယႃမဝ်းၵမ်ၼႆႉ မီးတီႈၼႆႈ ၵိူတ်ႇဝႃႈ မီးၸုမ်းလႂ်ၸုမ်းၼိုင်ႈ ၵႂႃႇယိုတ်းၵႂႃႇသိမ်း လႆႈမႃး မီးသၢၵ်ႈသေႇလၵ်းထၢၼ်မၼ်း ဝႃႉၵေႃႈဢမ်ႇၸၢင်ႈပိုင်ႈဢိင်ၶႄႇၼႃႇ။ ၶႄႇၵေႃႈ တေမႃးၸွႆႈၵေႃႈ ပိူၼ်ႈတေၼႄဝႃႈ ၶႄႇၼႆႉ မႃးၸွႆႈၸုမ်းၵႃႉယႃႈႁဵတ်းယႃႈ ၶႄႇတေၺႃးတၢင်းၽိတ်းတီႈၼႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ထႆးၶဝ်ၼႆႉ ၶဝ်တိုၼ်းလၢတ်ႈဝႃႈ ႁႂ်ႈမီးသၢၵ်ႈသေႇလၵ်းထၢၼ်မၼ်းလီ တီႈၶဝ်ႁဵတ်းယႃႈၼၼ်ႉ ပဵၼ်တီႈလႂ်ၼႃႇ။ ၶဝ်လႆႈၶဝ်ဝူၼ်ႉၸိူင်ႉၼႆၶႃႈၼႃႇ၊ ၶဝ်ဝူၼ်ႉၸိူင်ႉၼၼ်။ ၵမ်းၼႆႉ ထၢမ်ဝႃႈ တေၸႂ်ႉႁႅင်းသိုၵ်း လမ်ႇတိုၵ်ႉလမ်ႇတၢၼ်ႇ ၼႂ်းမိူင်းတိုၵ်းၶႃႈၼႆႉ ၶဝ်ဢမ်ႇႁဵတ်းၶႃႈ။ ထႆးၼႆႉ ၶဝ်တေဢမ်ႇႁဵတ်းၸိူင်ႉၼၼ်။ လိမ်ႇလီၼႆႉ ၵူဝ်ၺႃးတႆးပဵၼ်တူဝ်ယိူဝ်ႇၵၼ်ၼႃႇ။ ပေႃးတႆးဢမ်ႇမေႃလဵၼ်ႈၸွမ်း ဝႃႈၸၢင်ႈ ႁဝ်းဝႃႈၸၢင်ႈပဵၼ်တူဝ်ယိူဝ်ႇ မၼ်းၵေႃႈပဵၼ်ၵႂႃႇလႆႈၼႃႇ။ ဝႃႈမိူဝ်ႈလဵဝ်ၼႆႉ ၶဝ်ဝူၼ်ႉၼေႃႈ တေႁဵတ်းႁိုဝ် ၸွႆႈယၢင်းၶဝ် ႁႂ်ႈဢီးၵႂႃႇတၢင်းပုၼ်ႉ၊ တေႁဵတ်းႁိုဝ် ၸွႆႈတႆးၶဝ် ဢီးၵႂႃႇတၢင်းၼႆႉ။ ၼႂ်းတၢင်းပၢင်ဝႆႉ ၼႂ်းတၢင်းပၢႆးဝူၼ်ႉၶဝ်ၼႆႉ ၶဝ်မၼ်းၶႂ်ႈမႃးၼႅဝ်းၼႆႉ ဢိတ်းဢိတ်းၼေႃႈ။ ၵူၺ်းၵႃႈၼၼ်ႉတႄႉၵေႃႈ ၶိုၼ်ႈယူႇတႂ်ႈတႆးထႅင်ႈ ႁဝ်းဢမ်ႇလႆႈသင်ၼႃႇ၊ ႁဝ်းဢမ်ႇလႆႈသင်ၼႃႇ၊ ႁဝ်းတႆးလူဝ်ႇထၢမ်ႁဝ်းၶိုၼ်းၼၼ်ႉၼႃႇ။ တႆးႁဝ်းၶိုၼ်းလူဝ်ႇထၢမ်ၶိုၼ်းဝႃႈ ႁဝ်းသမ်ႉလႆႈသင်၊ ပေႃးႁဝ်းလႆႈၵေႃႈ ဢုပ်ႇၵၼ်ၼႆ ႁဝ်းလူဝ်ႇယိူင်ႈပိူၼ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းတေမၵ်းမၼ်ႈဝႃႈ ဝႃႉတင်းတႆးပဵၼ်ၽူႈၶဵၼ်ဢၼ်ၼႆႉၵေႃႈ ႁဝ်းၵေႃႈပဵၼ်ၽႅၼ်ႇလိၼ်လုၵ်ႈလဵဝ်ၵၼ်ၼႃႇယဝ်ႉၼႃႇ။ ၵူၺ်းၵႃႈဝႃႈ ႁဝ်းဢမ်ႇၵႂႃႇတိုၵ်းဝႃႉၼၼ်ႉ ဢမ်ႇလႆႈမၢႆထိုင်ဝႃႈ ဝႃႉတေဢမ်ႇတိုၵ်းႁဝ်း။ တႃႇဝႃႈတႆးတေၵႂႃႇတိုၵ်းဝႃႉတၢင်းၼႆႉ မၼ်းမီးယူႇယဝ်ႉၼႃႇ။ တႆးႁဝ်းၼႆႉ ႁႂ်ႈတိုၵ်းဝႃႉတၢင်း မၼ်းမီးယူႇယဝ်ႉ။ ၵူၺ်းၵႃႈ ပေႃးဝႃႉမႃးတိုၵ်းႁဝ်း ႁဝ်းတေႁပ်ႉမိုဝ်းၸိူင်ႉႁိုဝ် ဢၼ်ၼၼ်ႉၵေႃႈ တႆးႁဝ်းၵေႃႈ တေလူဝ်ႇလႆႈႁၢင်ႈႁႅၼ်းၼႃႇ။ ထၢမ်ဝႃႈ ႁႂ်ႈတႆးၵႂႃႇတိုၵ်းဝႃႉတၢင်းၼႆႉ ၶႃႈယုမ်ႇယမ်ဝႃႈ တႆးၼႆႉ မၼ်းၵႂႃႇတိုၵ်းၼႃႇ၊ ႁႂ်ႈၵႂႃႇတိုၵ်းတၢင်းၼႆႉ မၼ်းၵေႃႈဢမ်ႇၵႂႃႇတိုၵ်း။ ၵူၺ်းၵႃႈ ပေႃးဝႃႈ လွင်ႈတၢင်းၸွႆႈထႅမ်မၼ်းၵိူတ်ႇၶိုၼ်ႈမႃး မၼ်းၸင်ႇဝႃႈၶႃႈလူးၼေႃႈ ၸိူင်ႉၼႆ မိူဝ်ႈၵူႈပွၵ်ႈၼႆႉ ထႆးၶဝ် ၶဝ်ယင်းမီးလၵ်းၼမ်းဢၼ်ၼႆႉ ယိူင်းဢၢၼ်းတူဝ်ၼႆႉဝႃႈ လၢတ်ႈၵၼ်ၶျူၼ်းဝႃႈၼႆ လူဝ်ႇပၢၵ်ႈ ၸၢဝ်းၶိူဝ်းႁပ်ႉၼႃႈထၢၼ်ႈတၢင်း ၶဝ်လူဝ်ႇသင်ၸွႆႈဝႆႉၵွၼ်ႇ။ မၼ်းတေၸိူင်ႉၼႆ မၼ်းယၢမ်ႈမီးမႃးၼၼ်ႉၶႃႈၼေႃႈ။ ၵမ်းၼႆႉၼႃႇ တႆးႁဝ်းၵေႃႈႁူႉၼႃႇ ထႆးၶဝ်လဵၼ်ႈၵၢၼ်မိူင်းၼင်ႇႁိုဝ် ယူႇၼႂ်းဝူင်းၽူႈၶဵၼ်ၼႆႉ တေဢမ်ႇလႆႈဢဝ်ပဵၼ်ၽူႈၶဵၼ်ၼၼ်ႉ တေႁဵတ်းၸိူင်ႉႁိုဝ်ၼႃႇ တႆးႁဝ်းၶႃႈၵေႃႈ လႆႈမႃးတူၺ်းၶိုၼ်းတီႈၼႆႈၼႃႇ။ ပေႃးၵႂႃႇမၵ်းမၼ်ႈဝႃႈ ၸုမ်းၼၼ်ႉၶိူဝ်းၼႆႉ ပဵၼ်ၽူႈၶဵၼ်ႁဝ်းၼႆၵေႃႈ ၽူႈၶဵၼ်ႁဝ်းတႄႉၸႂ်ႈ ပေႃးဝႃႈၺႃးမႃးတႄႉတႄႉၼႆ ပိူၼ်ႈၽႃႈမိုဝ်းၽၢႆႇတၢင်းၽၢႆႇထႆး မႃးတိုၵ်းႁဝ်းတၢင်းလဵဝ်ၼႆလႄႈ ႁဝ်း ပိူၼ်ႈၸွႆႈႁဝ်းၼႆ ႁဝ်းၸဵပ်းလၢႆၵေႃႈ ပိူၼ်ႈပွႆႇပႅတ်ႈႁဝ်းၼႃႇ။ ၸင်ႇလႆႈဝႃႈ ႁဝ်းလူဝ်ႇတူၺ်းငဝ်းလၢႆးမၼ်းလီလီ။ ၽူႈၶဵၼ်ၼၼ်ႉ မၢင်ပွၵ်ႈၸၢင်ႈပဵၼ်ဢူၺ်းလီလႆႈ၊ ၵူၺ်းၵႃႈဝႃႈ ၵၢၼ်ဢဝ်ၽူႈၶဵၼ်မႃးပဵၼ်ဢူၺ်းလီ ပဵၼ်ဢူၺ်းလီတေႃႇၸူဝ်ႈလႆႈ မၼ်းမီးၼႃႇ။ ဢၼ်ၼႆႉ တႆးႁဝ်းၵေႃႈ တေလႆႈလဵၼ်ႈၵၢၼ်မိူင်းတီႈၼႆႈလီလီၼႃႇ။ ၸိုဝ်ႈဝႃႈ ပၼ်ၵွင်ႈသူ သူၵႂႃႇယိုဝ်းၼႆ ၵႂႃႇယိုဝ်း မိူဝ်ႈႁဝ်းပေႉလႆႈ ပိူၼ်ႈတေၸူမ်းၸွမ်းႁဝ်း၊ ပေႃးႁဝ်းၺႃးမႃးၼမ်ႁဝ်း ပိူၼ်ႈၽွမ်ႉၵၼ်လၢႆၽၢႆႇႁဝ်း ၽၢႆႇၼႆႉသမ်ႉၸွႆႈႁဝ်းတႄႉတႄႉၼႆ ႁဝ်းၺႃးၸၢၵ်ႇမၼ်း မိူၼ်ၸိူင်ႉၼင်ႇ ယူႇၶရဵၼ်း ၼႆႉ ရတ်ႉသျႃးယိုဝ်းၵၼ်ၼၼ်ႉၼႃႇ ၼႃႇ။ ၼႃႇတူဝ်ႇၶဝ် 32 မိူင်းၼႃႇ ႁူမ်ႈပႃးတင်းမိူင်းဢမေႇရိၵၢၼ်ႇ မိူင်းယႂ်ႇမိူင်းလူင် ႁူမ်ႈပႃးတင်းၵျပၢၼ်ႇ ၵဝ်းလီတႂ်ႈၼႃႇ လၵ်ႉၸွႆႈယူႇၶရဵၼ်း။ ၵမ်းလိုၼ်းမႃး ၸဵပ်းတႄႉတႄႉ ပဵၼ်ၽႂ်ၼႆ ပဵၼ်ယူႇၶရဵၼ်းၼႆၶႃႈ။ ႁၢႆလႄႈ တိုၵ်းလႄႈ ယိုဝ်းလႄႈ သူဢမ်ႇမီးၵွင်ႈပၼ် ဢမ်ႇမီးငိုၼ်းမႅင်ႇ။ ရတ်ႉသျႃးၵေႃႈ ဢမ်ႇသူၼ်သီႇသူၼ်ၽႂ် တၢႆလၢႆ တၢႆသႅၼ်မႃး 200,000 တၢႆ 200,000 မႃး 300,000 ႁၢႆႇႁႅင်းသိုၵ်းၵေႃႈ သီႇႁႃႈၸဵတ်းသႅၼ်မၢင်။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ ဢၼ်သုမ်းပဵၼ်ၽႂ်လႃႇၼႆ ယူႇၶရဵၼ်းသုမ်းဝႆႉၶႃႈ မိူဝ်ႈလဵဝ်။ ရတ်ႉသျႃးၵေႃႈ ထၢမ်ဝႃႈ မၼ်းတၢႆ တၢႆၼႃႇ မၼ်းတၢႆပဵၼ်တႃႇလၢႆသႅၼ်ၼႃႇ ၸႂ်ႈၼႃႇ။ ၵူၺ်းၵႃႈ ယူႇၶရဵၼ်းၼႆႉ မၼ်းပႆႇလႆႈသင်သေမဵဝ်း၊ ၵူၺ်းၵႃႈ ရတ်ႉသျႃးတေလႆႈၵႂႃႇ ႁႃႈၶႅၼ်းၼေႃႈ၊ မၼ်းၸင်ႇဝႃႈ မၢႆထိုင်ဝႃႈ ႁႃႈလၢတ်ႈယႂ်ႇယႂ်ႇ ၶွင်ယူႇၶရဵၼ်းၼႆႉ မၼ်းလႆႈၵႂႃႇယဝ်ႉ။ ဢၼ်ၼၼ်ႉ ၶႃႈယူႇၼႂ်းတူဝ်တႅၵ်ႈမၼ်းၵူၺ်း။ တႄႇဝႃႈ တႆးႁဝ်းၶႃႈသမ်ႉ ပေႃးႁဝ်းဢမ်ႇမေႃလဵၼ်ႈတီႈၼႆႈၼႃႇ ပၢင်တိုၵ်းဢၼ်ဝႃႈၼၼ်ႉ ႁဝ်းတူၺ်းၶၢမ်ႈမႁႃႇဢမ်းၼၢတ်ႈ ဢၼ်ယူႇတၢင်းလင် ဝႃႉ သင်ဝႃႈ ဝႃႉလႄႈတႆး တိုၵ်းၵၼ်ၸုမ်းတေႃႇၸုမ်းၼႆႉ မၼ်းမီးပၼ်ႁႃၶႃႈလူး။ ၵူၺ်းၵႃႈ မၼ်းတေမႃးမိုဝ်းထီႉသၢမ်ထီႉသီႇ မၼ်းတေတၢမ်းမႃးထႅင်ႈၼႃႇ။ လူၺ်ႈတီႈတႆးသမ်ႉ ဢမ်ႇမီးလွင်ႈၽွမ်ႉႁူမ်ႈၵၼ်ၼႆ ဢၼ်ၼၼ်ႉ တႆးႁဝ်းလူဝ်ႇလႆႈမေႃလဵၼ်ႈတီႈတႄႉ ၵၢၼ်မိူင်းတီႈၼႆႈၶႃႈၼႃႇ။ ထႆးယႂ်ႇမၢင်လႄႈၼႆႉ ပေႃးၵႂႃႇတူၺ်းၼႂ်းၶၢဝ်ႇထႆးၶဝ် မၢင်ၽၢႆႇၼႆႉၶႃႈၼႃႇ ၸဝ်ႈယွတ်ႈသိုၵ်းၽွမ်ႉတိုၵ်းဝႃႉၼႆဝႃႈ တႄႉတႄႉ ၸဝ်ႈသိုၵ်းပႆႇလၢတ်ႈတီႈပွၵ်ႈၶႃႈၼႃႇ။ မၼ်းၸၼ်ဢဝ်ႁဝ်းၼႆႉ ႁႂ်ႈႁဝ်းလႆႈဝႃႉမၢင်ၵၼ်ၼႃႇ ၼႂ်းၵႂၢမ်းမၢႆၶွင်ၶဝ်ၼႆႉ ပေႃးမၢင်ၵၼ်မႃးၼႆ တီႈတီႈ တူဝ်မူၼ်ႇၶႅင် တူဝ်လႅင်ဢူၼ်ႈ တူဝ်ဝႆႉၵူၼ်းတေႃႇယုမ်ႉၼႆ မၼ်းၵေႃႈလၢႆးၼၼ်ႉၵူၺ်းၼႃႇ။ ႁဝ်းၺႃးမႃးတႆးႁဝ်းၶႃႈၼႆႉၼႃႇ တိုၵ်းၵၼ်တင်းမၢၼ်ႈ တိုၵ်းၵၼ်တင်းဝႃႉ ၸွမ်းတီႈ လႅၼ်လိၼ် ၶဝ်ဝႃႈဝဵင်းႁႅင်ၶႃႈၼေႃႈ တၢင်းလၵ်းတႅင်ႇၼႆႉၶႃႈၼႃႇ။ မိူဝ်ႈတိုၵ်းၵၼ်မႂ်ႇမႂ်ႇတႄႉ ပၼ်ႁႅင်းတႆးဢႃႇၼႃႇ တႆးၼႆႉ သူၵႂႃႇၸွႆႈလႄႈ ၵူၼ်းသူပွႆႇၶဝ်ႈပွႆႇၼမ်ႉၸွႆႈလႄႈ ပိူဝ်ႈတိုၵ်းၵၼ်ႁႅင်းမႃး ႁႅင်းမႃး မၢၼ်ႈၼႆႉ ၸမ်မႃး ၸမ်မႃးၼႆႉ ၸမ်တေယိုတ်းလႆႈတပ်ႉတႆးၼႆႉ ထႆးဝႃႈႁိုဝ် မၢၵ်ႇၶဝ်ႈတဝ်ႈၼမ်ႉပၼ်သူင်ႇဢွၵ်ႇ တႆးႁဝ်းဢိုပ်းၶဝ်ႈ ၸႂ်ႈၶႃႈၼႆႉ တႆးႁဝ်းလႆႈထွႆၶႃႈၼႃႇ။ မိူဝ်ႈႁဝ်းမီးႁႅင်းႁႂ်ႈတိုၵ်းဢဝ်တၢင်းၼႃႈလႆႈၼၼ်ႉၼႆႉ ၸွႆႈၵူၼ်းသူၸွႆႈ ၸွႆႈၵူၼ်းသူ ၽိူဝ်ႇပိူၼ်ႈမႃးလႆႈလႄႈ ၵမ်းၼႆႉ ပိၵ်ႉပႅတ်ႈၶဝ်ၼႃႇ ပေႃးႁဝ်းလႅပ်ႈတေပေႉဢဝ်ၼႃႇ ၵမ်းၼႆႉၼႃႇ ႁဝ်းလႅပ်ႈတေပေႉ ႁဝ်းလႅပ်ႈတေလိုပ်ႈလမ်းလႆႈဢႃႇ ယွၼ်ႉပိူဝ်ႈႁႅင်းၸွႆႈႁဝ်းမီး ႁႅင်းၵွင်ႈ ႁႅင်းၵူၼ်း ႁႅင်းၶဝ်ႈႁဝ်းမီးဢႃႇ ၶဝ်ဝႃႈႁိုဝ် ၵိုတ်းဝႆႉ လွင်ႈၸွႆႈထႅမ်ၼၼ်ႉ မၢၵ်ႇၶဝ်ႈတဝ်ႈၼမ်ႉၼႆႉ ၵိုတ်းဝႆႉ မၢၵ်ႇၵွင်ႈၼႃႈပုၼ်ႉ ယႃႇပေမႃးလၼ်ႇၸူးႁဝ်း သူၵႂႃႇၼႃႈ ႁဝ်းတေပႂ်ႉတၢင်းလင် ႁႂ်ႈၼၼ်ႉတႆးၵႂႃႇႁႃႉ ႁႂ်ႈၼၼ်ႉ ယႃႇမႃး ၵူၼ်းႁဝ်းၶႃႈၼႆႉ မၢၵ်ႇၵွင်ႈၵေႃႈ ၶႂ်ႈမီးၼမ်ၶႃႈလူး ႁဝ်းမီးၶဝ်ႈၵိၼ်ၼေႃႈ။ တႆးႁဝ်းၺႃးမႃးယဝ်ႉ တူဝ်တႅၵ်ႈမၼ်း ဝဵင်းႁႅင် လႅၼ်လိၼ်မိူင်းထႆးလႄႈတႆးၶႃႈၼႃႇ တႆးႁဝ်းၺႃးမႃးယဝ်ႉ။ မိူဝ်ႈၸဝ်ႉၼႆႉ မိူဝ်ႈႁဝ်းပႆႇလႅပ်ႈပေႉလႆႈပၼ်ႁႅင်း ႁဝ်းဢမ်ႇၸႂ်ႈၶႃႈၼႆႉ ပေႃးလႅပ်ႈတေပေႉမႃး ၸႂ်ႁဝ်းၵိုတ်းဢႃႇ မၼ်းၵႂႃႇလၢႆးလဵဝ် တင်းၵူဝ်းၵၢင်ႉလႄႈၶႄႇၼႆႉၵူၺ်း တႆးႁဝ်းၺႃးမႃးယဝ်ႉၼႃႇ။ ႁဝ်းပဵၼ်ပီႈၼွင်ႉၵၼ်ၼေႃႈ တႆးတင်းထႆးၼႆႉ ပဵၼ်ပီႈၼွင်ႉၵၼ်ၼေႃႈ ၵႃႈႁဝ်းၵႃႈၶႂ်ႈဝႃႈပိူၼ်ႈ ႁဝ်းတၢင်ႇပိူၼ်ႈ ႁဝ်းတၢင်ႇလၢဝ်းဝႆႉဢႃႇၼႃႇ။ ၵူၺ်းၵႃႈ ႁဝ်းလူဝ်ႇမေႃလဵၼ်ႈၵူၺ်း တႄႇဝႃႈ ႁဝ်းဢမ်ႇမီးတီႈပိုင်ႈဢိင်တႄႉ ဢမ်ႇၸႂ်ႈ ဢမ်ႇလႆႈၵေႃႈၼႃႇ။ ၵိုၼ်းတိုၼ်းလႆႈမီး ၵူၺ်းၵႃႈဝႃႈ ႁဝ်းယႃႇပၼ်ပိူၼ်ႈၸုင်ၶူႈၼင်ႁဝ်း ႁႂ်ႈၸဵင်ႇၵႂၢႆးထိုင်ငၢၼ်းၵႂႃႇလႆႈ လူဝ်ႇၵႂႃႇတၢင်းသၢႆႉၵေႃႈၸဵပ်း လူဝ်ႇၵႂႃႇတၢင်းၶႂႃၵေႃႈပိူၼ်ႈၼွၵ်ႈၼေႃႈ။ လၢႆးလႂ်ၵေႃႈၸဵပ်းယူႇလီဢႃႇ ၵႂႃႇၸွမ်းၵေႃႈၸဵပ်း ၵႂႃႇၸွမ်းၵေႃႈၸဵပ်းၶႃႈၼႃႇ ၼႃႇ။ မၼ်းမိူၼ်ၼၼ်ၵူၺ်း။ တူၺ်းလႆႈၵူဝ်းၵၢင်ႉၼႆႉ မိူဝ်ႈမၢင် လူၼ်ႉသူဢမ်ႇမီးႁဝ်းပၼ်ၼႃႇ ၵူၼ်းသူဢမ်ႇမီးႁဝ်းၸွႆႈဢႃႇ ငိုၼ်းမီးပၼ်ၼႃႇ ၶဝ်ႈမီးထုၵ်ႇဢႃႇ ၵူဝ်းၵၢင်ႉယိုတ်းလႆႈသိမ်းဢဝ်ဝဵင်း ဢဝ်ဝဵင်း ဢဝ်ဝဵင်း သင်ၼၼ်ႉတႄႉ သင်ဝႃႈၶႄႇဢမ်ႇၸႂ်ႈၵိုတ်းၼႆ ၵူဝ်းၵၢင်ႉဢႆႈပလွင်ႈဢႆႈ ယႃႇၶၢႆသၢမ်ၸုမ်းၼႆႉ မၢင်ၼႆႉ ဝဵင်းတွင်ႇၵျီးၼႆႉ ၶဝ်ယိုတ်းပႃးဝႃႈ မိူဝ်ႈလဵဝ်ၼႆႉၼႃႇ။ ၵမ်းၼႆႉ မိူဝ်ႈမိူင်းယိုတ်းလႆႈမိူင်းလူင်လႃႈသဵဝ်ႈ ထွႆၶိုၼ်းၼႃႇ မၢၵ်ႇၵွင်ႈမၢၼ်ႈလဝ်ႈဢမ်ႇသဵင်ႈ မၢၵ်ႇၵွင်ႈလုၵ်ႈဢမ်ႇမူတ်း ၵူဝ်းၵၢင်ႉလႆႈထွႆ ၵမ်းလိုၼ်းမႃး ၸၢဝ်းၶိူဝ်းၵၼ်ၶိုၼ်း မႃးမၢင်ၵၼ်ၶိုၼ်း တူၺ်းၶႃႈ မၼ်းၵႂႃႇလၢႆးၼၼ်ႉၵူၺ်း။ ယႃႇပေထၢင်ႇဝႃႈ ပဵၼ်ပီႈၼွင်ႉၵၼ်ၼႃႇ မၼ်းမီးၶႃႈ ၼႂ်းၵၢၼ်မိူင်းပဵၼ်ပီႈၼွင်ႉၵၼ် ပေႃႈလုၵ်ႈၵၼ်ၵေႃႈယဝ်ႉ ပေႃးမၼ်းယူႇၵၢၼ်မိူင်း ယူႇၽၢႆႇလဵဝ်ၼႃႇ မၼ်းတိုၼ်းမႅၼ်ႈၵၼ်ၶႃႈ။ ႁဝ်းလူဝ်ႇတွင်းဝႆႉတီႈၼႆႈၵူၺ်း တႆးၶႃႈ ဢမ်ႇၶႂ်ႈတႆးၶႃႈ ပဵၼ်ၶိူင်ႈမိုဝ်း ဢဝ်သိုၵ်းႁဝ်းၵႂႃႇတၢႆလၢႆလၢႆ ၵမ်းလိုၼ်းဝႃႈ ဢမ်ႇလႆႈသင်။ မိူဝ်ႈပၢၼ်ၶုၼ်သႃႇၼႆႉ တႆးၶႃႈၼႆႉ တၢႆၼမ်ၵႃႈႁိုဝ် တႃႇတေတေႃႇသူႈလွႆလၢင်းၼႃႇ။ မိူဝ်ႈလဵဝ်ၼႆႉ လွႆလၢင်းတူၵ်းၼႂ်းမိုဝ်းၽႂ်ၶႃႈ တူၵ်းၼႂ်းမိူင်းထႆးမူတ်းၶႃႈ မိူဝ်ႈလဵဝ်။ ဢဝ်ယုတ်ႈၵူႈတႅၵ်ႈမၼ်း ၸိူင်ႉၼၼ်ၼႆၵေႃႈၼႃႇ မၼ်းၸင်ႇဝႃႈ မိူင်းပိူၼ်ႈ မိူင်းပိူၼ်ႈၼႆႉ ပိူၼ်ႈႁၵ်ႉၵူၼ်းပိူၼ်ႈယူႇယဝ်ႉၼေႃႈ။ ႁဝ်းၵေႃႈ ႁဝ်းလူဝ်ႇမေႃတူၺ်းငဝ်းလၢႆးမၼ်းသေ ယႃႇပေဢဝ်ၵူၼ်းႁဝ်းပဵၼ်ယိူဝ်ႇၼႃႇ။ ပေႃးဝႃႈပိူၼ်ႈႁၵ်ႉႁဝ်းတႄႉတႄႉ ၸွႆႈႁဝ်းတႄႉတႄႉတႄႉ တႆးႁဝ်းၶႃႈ ဢမ်ႇၵႃးၼႆၶႃႈလူး၊ လွင်ႈၵႅၼ်ႇၶႅင်ႁဝ်းၶႃႈ ဢမ်ႇၵႃးၼႆၶႃႈလူး ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလီလဵပ်ႈႁဵၼ်းငဝ်းလၢႆး ပိူၼ်ႈလဵၼ်ႈတေႃႇၵၼ် မိူၼ်ၸိူင်ႉႁဝ်းၶႃႈဝႃႈၼႃႇ။ ပေႃးႁဝ်းမီးငိုၼ်းတႄႉ ပၼ်ႁႃၵၢၼ်တိုၵ်းၼၼ်ႉ ၵႄႈလႆႈ၊ ပေႃးဢမ်ႇမီးငိုၼ်းၵေႃႈ ၵႃႈလႆႈတိုၵ်းဢဝ်။ ယွၼ်ႉပိူဝ်ႈ ပိူၼ်ႈပၼ်ငိုၼ်းထႅင်ႈၸုမ်း မႃးမၢင်ႁဝ်းလႆႈၼႃႇ ၼႃႇ။ ပေႃးႁဝ်းမီးငိုၼ်းၵေႃႈ ႁဝ်းငိုၼ်းပၼ် မၼ်းပၼ်ဝႆႉမႃးၵႃႈ ႁဝ်းတေပၼ်ၼမ်လိူဝ်ၼၼ်ႉၼႆ မၼ်းၵေႃႈမႃးၶႃႈလႄႈ ၼႃႇ။ ဢၼ်ဝႃႉဢမ်ႇလႆႈတိုၵ်းၵၼ်တင်းမၢၼ်ႈဝႃႈၼႆ ယွၼ်ႉပိူဝ်ႈသင် ဝႃႉမီးငိုၼ်းၶႃႈၼႃႇ။ ဝႃႉမီးငိုၼ်းဢဝ်ၵမ်းၼႆႉ ၼင်ႇႁိုဝ်တေမီးႁႅင်းဢႃႇၼႃႇတေႃႇလွင်း ၽိူမ်ႉထႅမ်ၶိူင်ႈၵွင်ႈၵၢင်ႇႁႅင်းသိုၵ်း။ မိူဝ်ႈလဵဝ်ၼႆႉ ဝႃႉၼႆႉ ၶႂ်ႈတိုၵ်းမၢၼ်ႈၵေႃႈ မၢၼ်ႈပႆႇၵႂႃႇတိုၵ်းမၼ်းၵၼ်ၼႃႇ မိူဝ်ႈလဵဝ်ၼႆႉ။ ၵမ်းၼႆႉ ဝႃႉၵေႃႈ တေတိုၵ်းမၢၼ်ႈၵေႃႈ မၼ်းလႆႈသင် မၼ်းၵေႃႈဢမ်ႇတိုၵ်း။ ၸင်ႇဝႃႈ တင်းသွင်ၽၢႆႇ ဢမ်ႇၸၢင်ႈတိုၵ်းၵၼ်။ ယွၼ်ႉဝႃႈ ပေႃးမၢၼ်ႈၼႂ်းပိုၼ်ႉတီႈမႃး တေမႃးမၢင် ပေႃးမၢၼ်ႈၼႂ်းပိုၼ်ႉတီႈမႃး တေမႃးမၢင် ဝႃႈႁိုဝ် ဢူႈဝႆႉ ၵူၼ်းလူင်မၼ်းၼႃႇ ဢၼ်ၶႂ်ႈမႃးမၢင်ၼႆႉ ပဵၼ်ၵူၼ်းၵေႃႉၼႆႉၵူၺ်း မၼ်းၶႂ်ႈလႆႈသင်။ ပေႃးမၼ်းၶႂ်ႈလႆႈၽႅၼ်ႇလိၼ်တႄႉ ႁဝ်းဢမ်ႇပၼ်၊ ဝႃႈမၼ်းၶႂ်ႈလႆႈငိုၼ်းတႄႉ ႁဝ်းဢမ်ႇယၢင်ႇလႆႈ။ ဢုပ်ႇတူၺ်းၵွၼ်ႇ ၼႃႇ။ ပေႃးဝႃႈမၼ်းၽွမ်ႉဢဝ်ငိုၼ်းၵေႃႈ ပွႆႇမၼ်းၵႂႃႇ။ ပေႃးႁူႉဝႃႈမၼ်းတေၶႂ်ႈလႆႈထႅင်ႈ ၼင်ႇႁိုဝ်တၢင်ႇပွၵ်ႈ မၼ်းတေမႃးဢဝ်ၶိုၼ်းထႅင်ႈၼၼ်ႉ ၽိူမ်ႉႁႅင်းသိုၵ်းႁဝ်း ယၼ်ဝႆႉတၢင်းၼႃႈထႅင်ႈၼႆ ၼႃႇ။ ဝႃႉၶဝ်ၼႆႉ ၶဝ်ၵႄႈတူဝ်ၼႆႉ ဢဝ်ငိုၼ်းၵႄႈပၼ်ႁႃ ဝႃႈတႄႉတႄႉၵေႃႈၼႃႇ။ တႆးႁဝ်းၶႃႈလူးၼႆႉ ဢဝ်ငိုၼ်းၵႄႈပၼ်ႁႃၵေႃႈ ႁဝ်းဢမ်ႇမီးၼႃႇ၊ ဢဝ်သိုၵ်းၵႄႈပၼ်ႁႃၵေႃႈ ဢမ်ႇၽွမ်ႉၵၼ်ၼႆတႄႉ ႁဝ်းပဵၼ်ယိူဝ်ႇပိူၼ်ႈၵူၺ်းၼႃႇ။ ဢမ်ႇဝႃႈၽႂ်တိုၵ်းၵၼ်ၵေႃႈ ႁဝ်းပဵၼ်ယိူဝ်ႇပိူၼ်ႈၵူၺ်း။ ပႃႇတီႇမႂ်ႇသုင်ၸိုင်ႈတႆး တိုၵ်း RCSS ၸွင်ႇပဵၼ်ယိူဝ်ႇၶႃႈ၊ ပဵၼ်ယိူဝ်ႇတင်းသွင်ၽၢႆႇဢႃႈၼႃႇ။ သင်ဝႃႈဝၼ်းၼိုင်ႈမႃးၼႆ ထႆးၶဝ်တင်းဝႃႉတိုၵ်းၵၼ်ၼႆ ဢဝ်တႆးၶဝ်ႈၼႆၵေႃႈ တႆးၵေႃႈပဵၼ်ယိူဝ်ႇမိူၼ်ၵဝ်ႇၼႆၼႃႇ။ ပေႃးႁဝ်းတေပေႉ ပိူၼ်ႈတေၸႂ်ႉႁဝ်းၵိုတ်းဢႃႈၼႃႇ။ ၵႂႃႇတၢင်းၼႃႈတႄႉ တိုၵ်းတႄႉ ႁဝ်းတေ ပေႃးႁဝ်းၵႂႃႇတၢင်းၼႃႈတႄႉၵေႃႈ သူသုတ်းဢၼ်ၼၼ်ႉၼႆ ပိူၼ်ႈၵေႃႈသုတ်းတပ်ႉဢဝ် သုတ်းတပ်ႉၶဝ်ဢႃႈတႄႉ ဢၼ်ၼႆႉၼႃႈလိၼ်ႁဝ်း။ ႁဵတ်းဢဝ်ႁဵတ်းမႃး ၵူၼ်းႁဝ်းၶဝ်ၶိုၼ်းမႃးတီႈလိၼ်ႁဝ်းဢမ်ႇလႆႈ သူပူၼ်ႉပႅၼ်မိူင်းႁဝ်းထႅင်ႈၵမ်းၼႆႉႁဝ်း ဢၼ်ၼႆႉၵေႃႈ ပိူၼ်ႈတေလဵၼ်ႈတေႃႇႁဝ်း ပိူၼ်ႈဝႆႉႁဝ်းၼႆႉ ပဵၼ်မၢၵ်ႇလုၵ်းဝႆႉၼႃႇ။ မၢၵ်ႇလုၵ်းၼႆႉ ပေႃးမွၵ်ႈၶၢႆႉ မၢၵ်ႇၶုမ်ၼၼ်ႉၼႃႇ မၢၵ်ႇၶုမ်မၢၵ်ႇလုၵ်းၼႃႇ ပေႃးမွၵ်ႈၶၢႆႉၼႆႉ လုၵ်ႉဢဝ်တီႈၼိုင်ႈလုၵ်ႈၵႂႃႇပွႆႇသႂ်ႇ ႁႂ်ႈပေႃးလႆႈၵိၼ်ႁႃႈလုၵ်ႈႁူၵ်းလုၵ်ႈ ႁဝ်းတေလႆႈႁိုဝ်ၼႆ ပိူၼ်ႈတေဝၢင်းၽႅၼ်ၸိူင်ႉၼႆၶႃႈ လုၵ်ႈၵၢၼ်မိူင်းပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးႁဝ်းၶႃႈၵေႃႈ ယႃႇပေပဵၼ်ယိူဝ်ႇၼႃႇ။ ပဵၵ်ႉသမ်ႉဝႃႈ ပိူၼ်ႈဝႃႈ ဝႃႉၼႆၸိူင်ႉၼၼ်ၼေႃႈ ဝႃႉၼႆၸိူင်ႉၼႆၵေႃႈယဝ်ႉ ၼင်ႇႁိုဝ်ဝႃႉတေဢမ်ႇႁတ်းႁဵတ်းႁၢႆႉၼိူဝ်တႆး ၼင်ႇႁိုဝ်တႆးလႄႈဝႃႉတေဢမ်ႇပဵၼ်ၽူႈၶဵၼ်ၼႆ ႁဝ်းၵေႃႈလူဝ်ႇမေႃလဵၼ်ႈၸွမ်းငဝ်းလၢႆးမၼ်းၵူၺ်း။ ယႃႇပေဝႃႈ ဝႃႉၼႆႉ မၼ်းၶႂ်ႈႁိမ်မိူင်းတႆးပဵၼ်ၽူႈၶဵၼ်ႁဝ်းၼႆ ထၢမ်ဝႃႈ ပေႃးႁဝ်းမီးလွင်ႈၽွမ်ႉ ႁဝ်းမၼ်းပဵၼ်မဵဝ်း မီးလွင်ႈၽွမ်ႉပဵၼ်မဵဝ်းၼႆဝႃႈ ပၼ်ႁႃလႆႈၵႄႈလႆႈၸိူင်ႉၼႆၼႆႉ ယူႇတီႈတႆးႁဝ်းၶႃႈ တေႁူမ်ႈမၼ်းလႆႈၵႃႈႁိုဝ်။ ႁဝ်းၶႃႈတူၺ်းတီႈၼၼ်ႈၵူၺ်း တူၺ်းၶႃႈလႄႈ မၼ်းၸဝ်ႈ ႁူႉတင်းႁူႉဝႃႈ ၸဝ်ႈၵဝ်ႇတေပေႉ ပိူၼ်ႈယင်းပႆႇတိုၵ်းၵႂႃႇပိူၼ်ႈၼႃႇ ၼႃႇ။ မိူၼ်ၸိူင်ႉထႆးလႄႈၵမ်ႇပူးၶျႃးၼႆႉ သင်ၸိူဝ်ႉဝႃႈ တိုၵ်းၵၼ်မိူင်းတေႃႇမိူင်းၼႆႉ ႁိုဝ်ၵေႃႈ မၼ်းပေႉထႆးၶႃႈလႄႈၼႃႇ။ ၶၢဝ်းတၢင်းလိူၼ်သွင်လိူၼ်ၼႆႉ ထႆးၼႆႉ ယိုတ်းထိုင်မိူင်းလူင် ၽၼွမ်ႇပဵင်း မိူင်းလူင်ၵမ်ႇပူးၶျႃး ပိူၼ်ႈဝႃႈ ၼႃႇ ဝႃႈသိုဝ်ႈမၼ်းၵေႃႈ ၶိူင်ႈမိၼ်ၵေႃႈ ၵႂႃႇၵၼ်ၼႂ်းႁူဝ်ႁဵင်လမ်းမၼ်းၼႃႇ ၼႃႇ ဢၼ်ပိူင်ႈၵၼ်ၼမ်မၼ်းၵေႃႈ ႁဝ်းဝႃႈၼေႃႈ ဝႃႈလူတ်ႉထၢင်ႇၵႃးတိုၵ်း ဝႃႈယင်းသိုၵ်း ဢမ်ႇဝႃႈငိုၼ်းတေႃႇတေၸႂ်ႉၼႂ်းပၢင်တိုၵ်း ၵူၺ်းၵႃႈ ႁဵတ်းသင်လႄႈ ထႆးဢမ်ႇယွမ်းတိုၵ်းၵၼ်ဝႃႈၼၼ် ယွၼ်ႉပိူဝ်ႈႁူႉဝႃႈ ဝႅတ်ႉၼမ်း ၶႄႇ ရတ်ႉသျႃး ၼႃႇ ရတ်ႉသျႃးပၼ်ႁႅင်းဝႅတ်ႉၼမ်းၼႃႇ ၶႄႇပၼ်ႁႅင်းၵမ်ႇပူးၶျႃး ၼႃႇ ယဝ်ႉၵေႃႈပၼ်ႁႅင်းလၢဝ်းၸွမ်း။ ဢၼ်ၸိူဝ်းၼႆႉ မၼ်းပဵၼ်ၽၢႆႇတူင်ႈၶၢမ်ႈ မၼ်းပဵၼ်ၽၢႆႇဢၼ်ပဵၼ်ၽူႈၶဵၼ်ဢမေႇရိၵၢၼ်ႇၵေႃႈ ပွင်ႇဝႃႈပဵၼ်ဢူၺ်းလီၶွင်ၶႄႇဢႃႈ။ ၵေႃႈၼႆ မိူၼ်ၸိူင်ႉၼင်ႇထႆးၼႆႉ ၼင်ႇႁိုဝ်တေဢမ်ႇၺႃးဢမေႇရိၵၢၼ်ႇဢူမ်ဢိုၼ် ၼင်ႇႁိုဝ်တေဢမ်ႇၺႃးၶႄႇဢူမ်ဢိုၼ် ဢဝ်ၶႃသွင်ၵေႃႉၼႆႉ မႃးယူႇဝႆႉ ယၼ်ဝႆႉတင်းသွင်ၽၢႆႇၼႃႇ။ ထႆးၼႆႉ ႁဵတ်းၵေႃႉပႅတ်ႈတင်းသွင်ၵေႃႉႁႂ်ႈၼႆႉ တႄႇဝႃႈ ဢၼ်ၼႆႉ လွၵ်းလၢႆးတီႈထႆးလဵၼ်ႈဢႃႈ။ ၵမ်းၼႆႉ ပေႃးထႆးဢႃႈ ပေႃးၵိူတ်ႇပဵၼ်ပၢင်တိုၵ်းၶိုၼ်ႈမႃးၼႆ ထႆးတေလဵၼ်ႈၵၢၼ်မိူင်းတူဝ်ၼႆႉ ဢမ်ႇလႆႈဢႃႈ ၼႃႇ။ ယွၼ်ႉပိူဝ်ႈ ၶႄႇၸွႆႈၵမ်ႇပူးၶျႃးၼႆႉ မၢင်ႁႅင်းထႆး တီႈမၢင်ထႆးႁႅင်းႁႅင်းၼႆႉ ၶႄႇၸွႆႈမႃး ဝႅတ်ႉၼမ်းၸွႆႈမႃးၼႆႉ ၵမ်းၼႆႉ ပေႃးဢမေႇရိ ပေႃးထႆးႁႂ်ႈဢမ်ႇၸႅင်ႈလႅင်းတိုၵ်း ဢိုမ်းၶိုမ်းဢႃႈ တီႈၵႂႃႇတၢင်းၼႃႈၵေႃႈ တိုၵ်းသေလၢႆတၢင်းလင်ဢႃႈၼႆႉ ဢမေႇရိၵၢၼ်ႇမႃးၸွႆႈဝႆႉၼႆၸိုင် ထႆးၸဵပ်းၼမ်ၶႃႈ ၼႃႇ။ ပဵၵ်ႉသမ်ႉဝႃႈ ၵမ်ႇပူးၶျႃးၼႆႉ ႁဝ်းတူၺ်းလႆႈပဵၼ်မိူင်းလဵၵ်ႉလဵၵ်ႉၵူၺ်း ၵူၺ်းၵႃႈ မိူင်းယႂ်ႇယူႇပိူင်လင်မၼ်းလၢႆမိူင်းၶႃႈ။ ႁဝ်းတေလႆႈတူၺ်းတီႈၼႆႈထႅင်ႈ။ ၸင်ႇလႆႈဝႃႈ ႁဝ်းၶႃႈတိုၼ်းလၢတ်ႈလႆႈဝႃႈ မိူင်းထႆးလႄႈၵမ်ႇပူးၶျႃးၼၼ်ႉ ပၢင်တိုၵ်းတေၸႂ်ႈပႆႇၸႃႉပဵၼ်ပၢင်တိုၵ်းယႂ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇၶႃႈဝႃႈ ဝႃႉလႄႈထႆးၼႆၵေႃႈ ပေႃးဝႃႈထႆးငူပ်ႉငီႉလႆႈၶႄႇလီလီ မီးသၢၵ်ႈသေႇလၵ်းထၢၼ်ဝႃႈ ဝႃႉၼၼ်ႉမီးႁူင်းယႃတႄႉတႄႉတီႈၼႆႈ မိူဝ်ႈၼၼ်ႉတႄႉ ထႆးၶဝ်လႆႈပွႆႇတရူၼ်းၵႂႃႇၼႆ ပွႆႇၵူၼ်းၵႂႃႇၼႆ ၼၼ်ႉတႄႉၸၢင်ႈပဵၼ်ၵႂႃႇလႆႈ။ ပေႃးႁဵတ်းၼၼ်တႄႉ ဝႃႉၵေႃႈ ဢမ်ႇၸၢင်ႈႁႂ်ႈတေႃႇသူႈ ၸႂ်ႈႁႃႉ။ ၶဝ်ပေႃးမႃးယုၵ်ႉတူဝ်တႅၼ်း ၶႂ်ႈဢဝ်ပူႇမိတ်ႉၼိုင်ႈၶႃႈၼေႃႈ၊ ဢဝ်ပူႇမိတ်ႉၸိူင်ႉႁိုဝ်လႃႇၼႆ ၸဝ်ႈၽီလူးသီႇၼႃႇၼေႃႈ ၺႃးၵၢင်ႇၵႃႇသႅင် ၵႃႈၶႆႈမႃးဢမ်ႇတၢႆ ၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမၼ်းဢဝ်မၢၵ်ႇႁူဝ်ၸႂ်မၼ်းၵႂႃႇဝႆႉထႅင်ႈတီႈဢႃႈ ၼႃႇ ၵႃႈၶႂ်ႈယိုဝ်း ၽိူဝ်ႇၸဝ်ႈဢလွင်းၼၼ်ႉ ၵႂႃႇႁၼ်ႁူဝ်ၸႂ်မၼ်း ယိုဝ်းႁူဝ်ၸႂ်မၼ်းဝႃႈၼႆၸိုင် ၽီလူးသီႇၼႃႇ ႁႅင်းမၼ်းယႂ်ႇတႄႉၼႆၵေႃႈ ဢမ်ႇပေႉလႆႈပိုၼ်ၵၢင်ႇ။ ဢၼ်ၼႆႉ ၶႂ်ႈယူႇၼႂ်းတႅင်ႈမၼ်းၼႆၶႃႈၼႃႇ။ ၵမ်းလဵဝ်ဝႃႈ ၸၢႆးၸွမ်ၼႆႉၵေႃႈ ၶႂ်ႈဢဝ်ပုမ်ႇမႃး ၸွမ်းလဵဝ်ဝႃႈၼႆထႅင်ႈၼႃႇ။ ၼၼ်ႉ ၶႂ်ႈယူႇၼႂ်းတႅင်ႈမၼ်းၵူၺ်း။ မိူၼ်ၸိူင်ႉၼင်ႇဝႃႉမၼ်းၼႃႇ ပေႃးဢမ်ႇမီးသၢၵ်ႈသေႇလၵ်းထၢၼ်ၼႃႇ ဢမ်ႇႁူႉဝႃႈ ၵႂႃႇယိုတ်းလႆႈႁူင်းယႃမၼ်း ယႃပေႃးဝႃႈၵူႈဝိူဝ်ႇသဵင်ႈဝႃႈၼႆၸိုင် လၢတ်ႈၼႄၶႄႇၵေႃႈဢမ်ႇယုမ်ႇ လၢတ်ႈၼႄၽႂ်ၵေႃႈဢမ်ႇယုမ်ႇ။ ပဵၵ်ႉသမ်ႉဝႃႈ ႁူႉသေတႃႉၵေႃႈ ႁဵတ်းၵႅမ်ႇႁူႉဢႃႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈထႆးၶဝ်ဝႃႈ လူဝ်ႇပွႆႇသၢႆၶၢဝ်ၼႆႉ ၶဝ်ႈၵႂႃႇႁူႉတီႈယူႇမၼ်းလီလီ ၼင်ႇႁိုဝ်ၶႄႇၼႆႉ တေသင်ဝႃႈမၢင်မႃးယဝ်ႉ ၶႄႇတေဢမ်ႇၸၢင်ႈၸွႆႈ။ ဢၼ်ၼႆႉၶႃႈ ထႆးၶဝ်တေလဵၼ်ႈတူဝ်ၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼၼ်ႉတႄႉ ႁဝ်းၶႃႈမႃးတူၺ်းဝႃႈ ႁႂ်ႈပေႃးဝႃႈ ၼႃႈတေႃႇၼႃႈ တႃတေႃႇတႃ တိုၵ်းၵၼ်ၼႆၼႆႉ ၶႃႈယုမ်ႇယမ်ဝႃႈ ထႆးတေဢမ်ႇလဵၼ်ႈသဵၼ်ႈတၢင်း ပၢင်တိုၵ်းၵၼ်ၼႆၼႃႇ။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းတႆးႁဝ်းၶႃႈ လဵပ်ႈႁဵၼ်းတူၺ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ် ပဵၼ်ၸႂ်ဝႃႉၵေႃႈဢမ်ႇဝႃႈ ပဵၼ်ၸႂ်ထႆးၵေႃႈဢမ်ႇဝႃႈၼေႃႈ။ တႄႉတႄႉၼႆႉ ႁဝ်းၵေႃႈပဵၼ်တႆးၵေႃႉၼၼ်ႉၶႃႈၼႃႇ။ တႄႉတႄႉၼႆႉ ႁဝ်းမႃးယူႇမိူင်းထႆး ႁဝ်းၵေႃႈပၼ်ႁႅင်းထႆးယူႇယဝ်ႉ ဢၼ်ၸႂ်ႈၼႆႉၼႃႇ။ ထၢမ်ဝႃႈ ထႆးၶဝ်မၵ်းမၼ်ႈႁဝ်းပဵၼ်ၸိူင်ႉၼႆ ၶဝ်ၵေႃႈမၵ်းမၼ်ႈႁဝ်းပဵၼ်ၵူၼ်းမိူင်းမၢၼ်ႈၵေႃႉၼၼ်ႉၼႃႇ တၢင်ႇတၢဝ်းၵေႃႉၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇႁဵတ်းႁႂ်ႈမၼ်းတုမ်ႉတိူဝ်ႉတေႃႇမိူင်းပိူၼ်ႈၶႃႈၼေႃႈ။ ႁဝ်းၶႃႈလၢတ်ႈၼႆႉၵေႃႈ လၢတ်ႈၸွမ်းၼိူဝ်ႉၽႃႈဢၼ်ပဵၼ်ယူႇ ဢၼ်ႁဝ်းၶႃႈဝူၼ်ႉလႆႈ ဢၼ်ႁဝ်းၶႃႈထွမ်ႇမႃး ငိၼ်းမႃး ထတ်းသၢင်တူၺ်း မၼ်းၵေႃႈၵႂႃႇၼႅဝ်းတၢင်းၼႆႉၵူၺ်းၼႆ ႁဝ်းၶႃႈၵေႃႈမႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ မၢင်ၵေႃႉတေမႆႈၸႂ်ဝႃႈ ၸႃႉၸွင်ႇယႃႇမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းၼႂ်းမိူင်းပိူၼ်ႈၼႆ မၼ်းပဵၼ်သင်ၼေႃႈ။ ယွၼ်ႉပိူဝ်ႈမိူင်းထႆးၼႆႉ ပဵၼ်မိူင်းတီႇမူဝ်ႇၶရေႇသီႇ ႁဝ်းဢမ်ႇလႆႈၵႂႃႇသႄႉၼႄးသင်ထႆးၼႃႇ။ ႁဝ်းၵေႃႈယုၵ်ႉယွင်ႈထႆးဝႃႈ ထႆးၶဝ်ၼႆႉ ၶဝ်မေႃဝၢင်းၽႅၼ်ၵၢၼ်ဝၢၼ်ႈၵၢၼ်မိူင်းၶဝ်ၸိူင်ႉၼႆၼႃႇ။ မၼ်းမီးၶေႃႈလႂ်တီႈႁဝ်းၵႂႃႇႁဵတ်းႁႂ်ႈမၼ်းထၢင်ႇလဵၵ်ႉထႆးလႄႈ ထႆးသေႁၢႆၼႆႉ မီးသေၶေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၵၢၼ်မိူင်းၼၼ်ႉၼႆႉ ပိူၼ်ႈယူႇၼႂ်းမိူင်းထႆးၵေႃႈ ပိူၼ်ႈဝိၶေႃႉ ပိူၼ်ႈထတ်းသၢင်ၵၢၼ်မိူင်းမိူင်းႁဝ်းၵူႈဝၼ်းၼႃႇ ၼႃႇ ႁဝ်းၵေႃႈမီးသုၼ်ႇလႆႈထတ်းသၢင် ၵူၺ်းၵႃႈဝႃႈ ႁဝ်းတေဢမ်ႇလႆႈၵႂႃႇတုမ်ႉတိူဝ်ႉတေႃႇၵႂၢမ်းမၼ်ႈၶူင် လွင်ႈဝၢၼ်ႈမိူင်းပိူၼ်ႈၼႃႇ ႁဝ်းတေဢမ်ႇလႆႈၵႂႃႇမီးပၼ်ႁႃတေႃႇဝၢၼ်ႈမိူင်းပိူၼ်ႈ။ ဢၼ်လႂ်ႁဝ်းၵေႃႈႁူႉတူဝ်ႁဝ်းလီယူႇဝႃႈ ႁဝ်းမႃးယူႇမိူင်းပိူၼ်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် တီႈမႃးပၼ်ႁႅင်းၵၼ် ဝၼ်းၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းၵမ်ႇပူးၶျႃးလႄႈထႆးလႄႈတိုၵ်းၵၼ် ယဝ်ႉၵေႃႈမႃးဢဝ်ၵၢၼ်မိူင်းႁဝ်းၶႃႈ တႅၵ်ႈၼိူင်းၼႄပၼ်ဝႃႈ ၸၢဝ်းၶိူဝ်းတႆးႁဝ်းၶႃႈ ထုၵ်ႇလီလႆႈႁဵတ်းၸိူင်ႉႁိုဝ် ၼႂ်းၵၢၼ်တေႃႇသူႈဝၼ်းတၢင်းၼႃႈၼႆႉ ႁဝ်းတေၵွင်ႈလင်ပႅတ်ႈၵၼ်ၼႆႉ ဢမ်ႇၼၼ်ၵေႃႈ ႁဝ်းတေၵွင်ႈလင်တေႃႉၵၼ်သေလႄႈ ဝၢႆႇၼႃႈ ပႂ်ႉၵႅတ်ႇၶႄ ၼင်ႇႁိုဝ်ၽူႈၶဵၼ်တေဢမ်ႇၶဝ်ႈမႃးႁႃႁဝ်းလႆႈၼၼ်ႉၼႆႉ ဢၼ်ၼႆႉၵေႃႈ ၶႂ်ႈတႆးႁဝ်းၶႃႈ ဢဝ်ၵၼ်ၸွႆႈဝူၼ်ႉ ၸွႆႈမႄး ၸွႆႈသႄႉၸွႆႈၼႄးၵေႃႈ ဢမ်ႇပဵၼ်သင်ၼႆ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ ၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။